မႂ်ႇသုင် ပေႃႈဢွၵ်ႇမႄႈဢွၵ်ႇ တၵႃႇယိင်းၸၢႆးၶဝ် တင်းမူတ်းတင်းသဵင်ႈၶႃႈ။ မိူဝ်ႈၼႆႉ ၶႃႈၸဝ်ႈၸၢင်းၵေႃႈ တေဢွၼ်ဢဝ်ၵႂႃႇ ဢွၼ်ပေႃႈဢွၵ်ႇ တၵႃႇယိင်းၸၢႆးၶဝ် ၵႂႃႇတူၺ်း ၽၵ်းတႆးႁဝ်းၼႆႉၶႃႈၼေႃႈ ဝႃႈမီးသင်လၢႆလၢႆၽွင်ႈၶႃႈ။ ၵႂႃႇတူၺ်းၸွမ်းၵၼ်ၶႃႈၼႃႈ။ ပုၵ်ႈမၢႆ 1 ၼႆႉၶႃႈၼေႃႈ ပဵၼ်ႁဵတ်းသင်ၼႆ ပႆႇႁူႉၶႃႈ ၵႂႃႇတူၺ်းၸွမ်းၵၼ်ၶႃႈ။ ၼၼ်ႉၸၵ်းပဵၼ်မၢၵ်ႇၶိူဝ်တမ်ၶႃႈၼေႃႈ၊ ႁၼ်တႅမ်ႈဝႆႉဝႃႈ ပဵၼ်မၢၵ်ႇၶိူဝ်တမ်ၼႆၶႃႈ။ ပေႃးႁၼ်ယဝ်ႉတႄႉ ဢႅပ်ႇဝၢၼ်မႃးၵွၼ်ႇၶႃႈၼႃႈ။ ဢေႃႈၶႃႈ ဢႅပ်ႇဝၢၼ်မႃးၵွၼ်ႇၶႃႈၼႃႈ။ ဢေႃႈ ၽႂ်ၵႂႃႇၵိၼ်ၵေႃႈ ၵႂႃႇႁဵတ်းတူၺ်းလႆႈၶႃႈ။ ဝႃႈပႆ ၶႃႈၼႃႈ။ ဝႃႈပႆ။ ၶေႃႈထီႉသွင်ၶႃႈ။ ႁိူၺ်း။ ဢၼ်ၼႆႉတႄႉ ၼႃႈၸႃႇပဵၼ်ၽၵ်းပၵ်းၵႅင်ၼႆၶႃႈလူးၼေႃႈ ထၢင်ႇတႄႉ။ ပေႃးႁၼ်ႁဝ်းၵေႃႈ ဝူၼ်ႉထိုင်မိူင်းႁဝ်းၶိုၼ်းၶႃႈၼႃႈ။ မိူဝ်ႈၵူႈပွၵ်ႈၼႆႉတႄႉ ပေႃႈမႄႈႁဝ်းၼႆႉ ၵႆႉႁဵတ်းလဵင်ႉႁဝ်းၶႃႈ ႁဝ်းၼႃႇၶႃႈ မိူဝ်ႈၵေႃႉလဵၵ်ႉၼႆႉ။ ၵေႃႈ သုတ်းယွတ်ႈၵႂႃႇထႅင်ႈပုၵ်ႈၼိုင်ႈၼႆၶႃႈၼေႃႈ။ ၶႂ်ႈတွင်းမႆႉၶဝ်ႈဝႆႉၼႆႉ ၸလၢႆးငႃႈ ၵႂႃႇတူၺ်း သိုပ်ႇၵႂႃႇတူၺ်းပၼ်ထႅင်ႈၼႆၶႃႈၼေႃႈ။ ဢၼ်ၼႆႉတႄႉ ၼႃႈၸႃႇပဵၼ် ဢၢႆႈၼိူဝ်ႉမူဢုပ်ႉၼႆၶႃႈၼေႃႈ ၼိူဝ်ႉမူဢုပ်ႉ။ ၼမ်ႉလၢႆးပႆႇၶႂ်ႈပူၼ်ႉၼႃႇၼႄႇ။ ၼိူဝ်ႉမူဢုပ်ႉၼႆႉ သႂ်ႇၼမ်ႉၶိင်ႇႁေၶႃႈၼႄႇ။ ၼႃႈၸႃႉဢမ်ႇၸႂ်ႈၼိူဝ်ႉမူဢုပ်ႉၶႃႈၼႃႈ၊ ၼႃႈၸႃႉပဵၼ်ၼိူဝ်ႉမူၶူဝ်ၶႃႈ လႄႈ ၼႂ်းထၢင်ႇတႄႉ။ ၽႂ်ယၢမ်ႈၵိၼ်ၵေႃႈ ၶွမ်းမႅၼ်ႉမႃးဝႆႉလႆႈၶႃႈၼႃႈ။ ၸဝ်ႈဝႃႈ တေဢမ်ႇပႆႇယၢမ်ႈၵိၼ်ၼႆၵေႃႈၶႃႈ၊ ယၢမ်ႈၵိၼ်ယူႇ တႄႇဝႃႈ မၼ်းမိူၼ်ၼႆၼၼ်ႉၶႃႈၼေႃႈ။ တူၺ်းၶိူင်ႈပုင်ၶႃႈ။ ဢၼ်ၼႆႉတႄႉ ၼႃႈၸႃႉပဵၼ်ထူဝ်ႇၽူးဢုၼ်ႇၼႆၶႃႈၼေႃႈ။ ထူဝ်ႇၽူးဢုၼ်ႇသႂ်ႇဢီႇၸႃႇၵူၺ်ႇၶႃႈ ဢမ်ႇၸႂ်ႈၶႃႈ လူး ၼႆထၢင်ႇတႄႉ။ ၽႂ်ယၢမ်ႈၵိၼ်ၵေႃႈ ၶွမ်းမႅၼ်ႉမႃးဝႆႉလႆႈၶႃႈၼႃႈ။ ၸဝ်ႈတႄႉ ဢမ်ႇယၢမ်ႈၵိၼ်တီႈလႂ်ၶႃႈ၊ ယၢမ်ႈၵိၼ်တႄႉ ထူဝ်ႇၽူးဢုၼ်ႇၵူၺ်း ဢမ်ႇယၢမ်ႈၵိၼ်သႂ်ႇလေႃး ၸႃႇၵူၺ်ႇတႄႉ ဢမ်ႇယၢမ်ႈၵိၼ်ၼႆပွၵ်ႈၶႃႈၼႃႈ။ ယဝ်ႉၵေႃႈ ထႅင်ႈပုၵ်ႈၵေႃႈၶႃႈ ပေႃးတူၺ်းတႄႉ ၼႃႈၵိၼ်ယူႇၶႃႈၼႃႈ။ ၵေႃႈ ၽႂ်ယၢမ်ႈၵိၼ်ၵေႃႈ တွင်ႈတၵ်ႉမႃးႁႃၵၼ်လႆႈၶႃႈ။ ၽႂ်ပႆႇယၢမ်ႈၵိၼ်ၵေႃႈ ၵႂႃႇႁဵတ်းတူၺ်းလႆႈၶႃႈၼႃႈ။ ဢေႃႈၶႃႈ ၵေႃႈ ယွၼ်းပိၵ်ႉဝီႇတီႇဢူဝ်ႇၵၼ်ၼႆႉၵွၼ်ႇၶႃႈၼႃႈ။ မႂ်ႇသုင်ၶႃႈ။